လွင်ႈဢၼ်လီၶေႉၵၼ်။ ၵူၼ်းႁဝ်းၼႂ်းလေႃးၵႃႉလူင်ၼႆႉ ပဵၼ်လွင်ႈၶေႉၶဵင်ႇၵၼ်ဝႆႉယူႇတင်းသဵင်ႈယဝ်ႉ။ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ၊ ၸုမ်းၼိုင်ႈလႄႈၸုမ်းၼိုင်ႈ၊ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ၊ ဝဵင်းၼိုင်ႈလႄႈဝဵင်းၼိုင်ႈ၊ မိူင်းၼိုင်ႈလႄႈမိူင်းၼိုင်ႈ ၸိူဝ်းၼႆႉ ဢွၼ်ၵၼ်ၶေႉၶဵင်ႇၵၼ်ဝႆႉယူႇၽႂ်မၼ်းယဝ်ႉ။ ၶေႉၶဵင်ႇၵၼ်ဢၼ်ဝႃႈၼႆႉ လီၵေႃႈတေႃႈတေမီးသေ ဢၼ်ၸႃႉၵေႃႈတေႃႈတေမီးယဝ်ႉ။ ၼႂ်းၵႃႈဢၼ်ၶေႉၵၼ်ၼၼ်ႉ သင်ဝႃႈႁဝ်းမေႃၶေႉၵၼ်ဢၼ်လီၼႆၸိုင် ၸင်ႇပဵၼ်သုတ်းတီႈလွင်ႈလီယဝ်ႉ။ ၽြႃးပဵၼ်ၸဝ်ႈႁဝ်း ယၢမ်ႈသင်ႇသွၼ်ဝႆႉယူႇၶေႃႈၼိုင်ႈဝႃႈ လွင်ႈၶေႉၵၼ်ၼႆႉ တႃႇႁဝ်းတေဢွင်ႇပေႉ လွင်ႈၶေႉၶဵင်ႇၵၼ်ၼၼ်ႉ ႁဝ်းသမ်ႉတေလႆႈၶတ်းၸႂ်သႂ်ႇႁႅင်းယဝ်ႉ။ သမ်ႉတေလႆႈၶေႉၶဵင်ႇၵၼ်ဢၼ်လႂ်လႃႇ ပေႃးၼႆၸိုင် ၼႂ်းၵႃႈဢၼ်လီၶေႉၶဵင်ႇၵၼ်ၼႆႉတႄႉ လွင်ႈဢၼ်ၶေႉၶဵင်ႇၵၼ်ႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ လီလႆႈၶတ်းၸႂ်သႂ်ႇႁႅင်းသေ ၶေႉၶဵင်ႇၵၼ်ယဝ်ႉ။ တၢင်းၶေႉၶဵင်ႇၵၼ်ၸိူဝ်းၼႆႉတႄႉ ၸၢင်ႈတေမီးတီႈသုတ်းမၼ်းသေ တီႈသုတ်းမၼ်းၵေႃႈ တေႃႈပဵၼ်တီႈလွင်ႈၵတ်းယဵၼ်ယဝ်ႉ။ ၵဵဝ်ႇလူၺ်ႈလွင်ႈၶေႉၵၼ်ၼႆႉသေ ၽြႃးပဵၼ်ၸဝ်ႈႁဝ်း ယၢမ်ႈႁေႃးၼႄယူႇ။ မိူဝ်ႈပူၼ်ႉမႃး ပီမိူင်း 2500 လိူဝ်လိူဝ်ၼၼ်ႉ ၽြႃးပဵၼ်ၸဝ်ႈ ႁူမ်ႈလူၺ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ယေႃးၶိင်းၵႂႃႇတီႈတိူင်းၵေႃးသလႃႉ မိူင်းဢိၼ်ႇတိယႃႉ ယၢမ်းလဵဝ်ၼႆႉယဝ်ႉ။ မိူဝ်ႈၽႅဝ်ႁွတ်ႈၸွမ်းတၢင်းၼႂ်းထိူၼ်ႇလူင်တီႈၼိုင်ႈၼၼ်ႉ တီႈဢၼ်မီးဢုမ်ႇမႆႉပဝ်းတင်းၼမ်ၼၼ်ႉ ၽြႃးပဵၼ်ၸဝ်ႈၸင်ႇယုမ်ႉယဝ်ႉ။ ၸဝ်ႈဢႃႇၼၼ်ႇတႃႇ ယူႇႁိမ်းၽြႃးပဵၼ်ၸဝ်ႈ လႆႈႁၼ်ၽြႃးပဵၼ်ၸဝ်ႈယုမ်ႉလႄႈ ၸင်ႇဝူၼ်ႉဝႃႈ တေမီးလွင်ႈတၢင်းသေလွင်ႈလွင်ႈယူႇ။ ပေႃးဢမ်ႇမီးလွင်ႈတၢင်းသင်ၼႆ ၽြႃးပဵၼ်ၸဝ်ႈတေဢမ်ႇယုမ်ႉၼႆသေ ၸဝ်ႈဢႃႇၼၼ်ႇတႃႇ ၸင်ႇႁွမ်မိုဝ်းဝႆႈလဝ်ႈတွင်ႈထၢမ် လွင်ႈၽြႃးပဵၼ်ၸဝ်ႈ လွင်ႈလႆႈယုမ်ႉၼၼ်ႉယူႇ။ ၽြႃးပဵၼ်ၸဝ်ႈၸင်ႇဝႃႈ ဢႃႇၼၼ်ႇတႃႇဢိူၺ်း၊ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ဢွင်ႈတီႈၼႆႈၼႆႉ ယၢမ်ႈပဵၼ်တီႈဝဵင်းလူင်ၵူၼ်းၵိုၼ်းတႄႉတႄႉဝႃႈဝႃႈၼၼ်ႉဢေႃႈ။ တီႈၼႂ်းဝဵင်းလူင်ၼႆႉ ယၢမ်ႈမီးတၵႃႇလူင်ၵေႃႉၼိုင်ႈ ၸိုဝ်ႈဝႃႈ ပဝေႇသီႇၼႆၼၼ်ႉ လုၵ်ႈၼွင်ႉတပႄးမၼ်း မီးပဵၼ် 500 ယဝ်ႉ။ ၵူၼ်းၵေႃႉၼၼ်ႉ ပိၵ်ႉသမ်ႉမၼ်းပဵၼ်ပုတ်ႉထၽႃႇသႃႇ ၵိူဝ်းလီရတၼႃႇသၢမ်ၸဝ်ႈသေတႃႉ ၵူၺ်းၼႃႇ ၼမ်ႉၸႂ်မၼ်းဢမ်ႇလီ။ လိူဝ်ၼၼ်ႉ ၸိူဝ်းပဵၼ်လုၵ်ႈၼွင်ႉတပႄးမၼ်း တင်း 500 ၸိူဝ်းၼၼ်ႉၵေႃႈ ၼမ်ႉၸႂ်ဢမ်ႇလီမိူၼ်ၵၼ်တင်းသဵင်ႈယဝ်ႉ။ တႃႇပွၵ်ႈၼိုင်ႈ မၼ်းၸင်ႇဝူၼ်ႉဝႃႈ ၵူၼ်းၸိူဝ်းၼႆႉ ယွၼ်ႉပိူဝ်ႈၵဝ်လႄႈ ၶဝ်ၸင်ႇပဵၼ်မႃးပုတ်ႉထၽႃႇသႃႇယဝ်ႉ။ ၵဝ်ၵေႃႈ ၼမ်ႉၸႂ်ဢမ်ႇလီလႄႈ ၸိူဝ်းပဵၼ်လုၵ်ႈၼွင်ႉတပႄးၵဝ် တင်းသဵင်ႈၸိူဝ်းၼႆႉၵေႃႈ ၼမ်ႉၸႂ်သမ်ႉဢမ်ႇလီသေၵေႃႉ။ ၵဝ်သမ်ႉပဵၼ်ႁူဝ်ၼႃႈၶဝ်လႄႈ တေဢမ်ႇလႆႈမိူၼ်ၶဝ်။ ၵဝ်ထုၵ်ႇလီတွၼ်းလိူဝ်ၶဝ်သေလွင်ႈလွင်ႈယူႇ။ ၸိူဝ်းၶဝ်ဢမ်ႇမီးသိၼ်ထမ်း ၵူၺ်းၼႃႇ ၵဝ်သမ်ႉတေႁဵတ်းၵူၼ်းၵေႃႉမီးသိၼ်ထမ်းၵႂႃႇၼႆသေ တႄႇဢဝ်ၼၼ်ႉမႃး မၼ်းၸင်ႇႁပ်ႉဢဝ်သိၼ်သီႇလႃႉ လီလီငၢမ်းငၢမ်းသေ မွၵ်ႇၼႄၶဝ်ဝႃႈ ပဵၼ်ၵူၼ်းၵေႃႉဢၼ်မီးသိၼ်ထမ်းၵေႃႉၼိုင်ႈၼႆယူႇ။ ၸိူဝ်းပဵၼ်လုၵ်ႈၼွင်ႉတပႄးၸိူဝ်းၼၼ်ႉၵေႃႈ ႁိူဝ်ႇ ႁူဝ်ၼႃႈလူင်ႁဝ်း ပဵၼ်ၵူၼ်းမီးသိၼ်ထမ်းယဝ်ႉဝႃႈဢေႈ။ ပေႃးၼၼ် ႁဝ်းၵေႃႈလူဝ်ႇလႆႈမီးသိၼ်ထမ်းဢေႃႈၼႆသေ ၶိုၼ်းဢွၼ်ၵၼ်ႁပ်ႉဢဝ်သိၼ်ထမ်းသေ မီးသိၼ်ထမ်းမိူၼ်ႁူဝ်ၼႃႈၶဝ်ၵႂႃႇယူႇယဝ်ႉ။ ႁူဝ်ၼႃႈၶဝ်ၼၼ်ႉ ၶိုၼ်းဝူၼ်ႉဝႃႈ ဢႃႈ ပေႃးမိူၼ်ၵၼ်တႄႉ ဢမ်ႇပဵၼ်ၼင်ႇႁိုဝ်တေဢမ်ႇမိူၼ်ၵၼ်ၼၼ်ႉ ၵဝ်တေဢမ်ႇယူႇၸွမ်းၼႃႈႁိူၼ်းၵဝ်ယဝ်ႉၵႂႃႇၼႆသေ ၸင်ႇႁပ်ႉဢဝ်သိၵ်ႉၶႃႇပုၵ်ႈ ဢပျမ်ႇမၸရိယထႅင်ႈယူႇ။ ၸိူဝ်းပဵၼ်လုၵ်ႈၼွင်ႉၸိူဝ်းၼၼ်ႉၵေႃႈ တေႃႈႁူဝ်ၼႃႈလူင်ႁဝ်းယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈၽႅဝ်ၵႂႃႇၼႆသေ သမ်ႉဢွၼ်ၵၼ်ဢွၵ်ႇယၢၼ်ၵၢၼ်ႁိူၼ်းယေးသေ ၵႂႃႇၵျၢင်ႉတၢင်းၵမ်မျၢတ်ႈၸွမ်းထႅင်ႈယူႇ။ ၵဝေႇသီႇ ၸင်ႇဝူၼ်ႉဝႃႈ ၶဝ်ၸိူဝ်းၼႆႉမိူၼ်ၵဝ်ထႅင်ႈယဝ်ႉ။ ပေႃးၼၼ် တႄႇဢဝ်ၼႆႉၵႂႃႇ ၵဝ်တေဢမ်ႇၵိၼ်ၶဝ်ႈၶမ်ႈယဝ်ႉၵႂႃႇၼႆသေ တႄႇဢဝ်ၼၼ်ႉမႃး မၼ်းၵေႃႈၵျၢင်ႉဢၼ်ဢမ်ႇၵိၼ်ၶဝ်ႈၶမ်ႈၼၼ်ႉမႃးထႅင်ႈယူႇ။ ၵမ်းၼၼ်ႉ တပႄးမၼ်းၸိူဝ်းၼၼ်ႉၵေႃႈသမ်ႉဝႃႈ ႁဝ်းၵေႃႈတေဢမ်ႇၵိၼ်ၶဝ်ႈၶမ်ႈယဝ်ႉၵႂႃႇၼႆသေ ယိူင်ႈမၼ်းထႅင်ႈယူႇ။ ၵဝေႇသီႇဝူၼ်ႉဝႃႈ ႁိူဝ်ႇ ၶဝ်ၸိူဝ်းၼၼ်ႉ မိူၼ်ၵဝ်ထႅင်ႈယဝ်ႉ ၼင်ႇႁိုဝ်ၶဝ်တေဢမ်ႇမိူၼ်ၵဝ်ၼၼ်ႉ ၵဝ်တေမိူဝ်းယွၼ်းႁဵတ်းရႁၢၼ်းတီႈၽြႃးပဵၼ်ၸဝ်ႈယဝ်ႉၵႂႃႇၼႆသေ ၸင်ႇမိူဝ်းထႃႁူဝ်ယွၼ်းၼုင်ႈရႁၢၼ်းတီႈၽြႃးပဵၼ်ၸဝ်ႈၵတ်ႉသပပႅတ်ႈယူႇ။ ဝၢႆးသေၼုင်ႈရႁၢၼ်းယဝ်ႉ ၸင်ႇသွၼ်ဢဝ်ၵမ်ႇမထၢၼ်းတၢမ်တီႈၽြႃးပဵၼ်ၸဝ်ႈသေ ၸင်ႇႁႃတီႈသၢင်ႇထုၵ်ႇၼင်ႈၵၢၼ်တြႃး ယိူင်းဢၢၼ်းၼိပ်ႉပၢၼ်ႇယူႇ။ ႁဵတ်းၼၼ် ၶတ်းၸႂ်ႁဵတ်းၵၢၼ်တြႃး ၵမ်းလိုၼ်းသုတ်းမႃးၵေႃႈ လႆႈပဵၼ်ရႁၢၼ်းတႃႇၵႂႃႇယူႇယဝ်ႉ။ မၼ်းၸင်ႇၶိုၼ်းႁူႉဝႃႈ ဢေႃႈ ၸၢတ်ႈပၢၼ်ၵဝ်ၼႆႉ သုတ်းသဵင်ႈပႅတ်ႈယဝ်ႉ၊ တေဢမ်ႇမီးၸၢတ်ႈၼႃႈထႅင်ႈယဝ်ႉ ၼႆသေ ႁၼ်တီႈသုတ်းမၼ်းၵႂႃႇယူႇယဝ်ႉ။ လွင်ႈတၢင်းၶေႉၶဵင်ႇမၼ်းၵေႃႈ လႆႈယဝ်ႉတူဝ်ႈၵႂႃႇယူႇ။ လုၵ်ႈၼွင်ႉမၼ်းၸိူဝ်းၼၼ်ႉၵေႃႈဝႃႈ တေႃႈၼင်ႇႁူဝ်ၼႃႈႁဝ်းယင်းၼုင်ႈလႆႈ ႁဝ်းၵေႃႈၼုင်ႈလႆႈၵႂႃႇ ၼႆသေ ၶဝ်ၵေႃႈဢွၼ်ၵၼ်မႃးထႃႁူဝ်လွမ်ႈသေ ၼုင်ႈၽႃႈလိူင်သၢင်ႇၵၢၼ်းပႅတ်ႈတင်းသဵင်ႈယူႇ။ ၵေႃႉဢၼ်ပဵၼ်ႁူဝ်ၼႃႈၵဝ်ႉဝေႇသီႇရႁၢၼ်းၼၼ်ႉတႄႉ ၸႂ်မၼ်းဢမ်ႇမိူၼ်မိူဝ်ႈဢွၼ်တၢင်းယဝ်ႉ။ လွင်ႈၵတ်းယဵၼ်ဢၼ်မၼ်းၸဝ်ႈလႆႈမႃးၼၼ်ႉၵေႃႈ ၶႂ်ႈႁႂ်ႈၶဝ်လႆႈၸွမ်းယဝ်ႉ။ ၸင်ႇတိုၵ်းသူၼ်းႁႂ်ႈၶဝ်ၶတ်းၸႂ်ၵၢၼ်တြႃးယူႇ။ ၸုမ်းၸိူဝ်းၶဝ်ၵေႃႈ ဢွၼ်ၵၼ်ၶတ်းၸႂ်ၵၢၼ်တြႃးသေ ၵမ်းလိုၼ်းမႃး လႆႈပဵၼ်ရႁၢၼ်းတႃႇၵႃႇတင်းသဵင်ႈယဝ်ႉ။ လွင်ႈတၢင်းၶေႉၶဵင်ႇၶဝ်ၵေႃႈ လႆႈၶွတ်ႇယွတ်ႈသုတ်းၵႂႃႇတီႈၼႆႈယဝ်ႉ။ တီႈသုတ်း လွင်ႈၶွတ်ႇယွတ်ႈလွင်ႈၶေႉၶဵင်ႇၶဝ်ၵေႃႈ လႆႈပဵၼ်တီႈဢွၵ်ႇမူၼ်းပူၼ်ႉလွတ်ႈၵႂႃႇယဝ်ႉ။ လွင်ႈတၢင်းၶေႉၼင်ႇၼႆၼႆႉ မၼ်းၵေႃႈပဵၼ်လွင်ႈၶေႉၵၼ် ဢၼ်မီးၵႃႈၶၼ်လိူဝ်သေပိူၼ်ႈယဝ်ႉ။ ယွၼ်ႉၼၼ် ၽြႃးပဵၼ်ၸဝ်ႈၸင်ႇႁေႃးဝႆႉဝႃႈ လုၵ်ႈႁၵ်ႉရႁၢၼ်းၶဝ်ဢိူၺ်း၊ ထုၵ်ႇလီၶေႉၵၼ် ၶတ်းၸႂ်ႁႂ်ႈလႆႈလွင်ႈၵတ်းယဵၼ် ဢၼ်ဢွၵ်ႇမူၼ်းပူၼ်ႉလွတ်ႈၼၼ်ႉဢေႃႈ ၼႆၼၼ်ႉယူႇ။ ယွၼ်းႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ၵျႃႉသုတ်းၸူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်း။